ၶႃႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ တေသိုပ်ႇပဵၼ်တူဝ်ၼပ်ႉ တေသိုပ်ႇႁေႃးၼႄလွင်ႈ တူဝ်ၼပ်ႉ 13 ၼႃႈၶႃႈ။ တူဝ်ၼပ်ႉ 13၊ 13 ဢမ်ႇၼၼ်ၵေႃႈ 31 ၼႃႈ၊ 12 ဢမ်ႇၼၼ်ၵေႃႈ 21 ၼႃႈ၊ 13 ဢမ်ႇၼၼ်ၵေႃႈ 31။ ပေႃးမၼ်းယူႇၸပ်းၵၼ်ၼႆ ၽွၼ်းလီမၼ်းမိူၼ်ၵၼ် ဢၵျူဝ်းမၼ်းမိူၼ်ၵၼ် လၢႆးႁေႃး ဢထိပ်ႉပႄႇမၼ်းၵေႃႈ ဢွၵ်ႇမႃးမိူၼ်ၵၼ်ၶႃႈ။ တူဝ်ၼပ်ႉ 13 တူဝ်ၼိုင်ႈ ပွင်ႇဝႃႈ တႃဝၼ်း ၼႃႈၶႃႈၼေႃႈ။ တူဝ်ၼိုင်ႈ ပွင်ႇဝႃႈ တႃဝၼ်း ပၼ်သၢႆလႅင်း ပၼ်တၢင်း ၵူၼ်းႁူႉၸၵ်းငၢႆႈ။ ၵမ်းၼႆႉ ပေႃးတူဝ်သၢမ်ၼႆသမ်ႉ ပွင်ႇဝႃႈ လွင်ႈၵႅၼ်ႇၶႅင်ၶႃႈ၊ ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် ၼႃႈၶႃႈၼေႃႈ။ ပေႃးဢဝ်သွင်တူဝ်ၼႆႉ မႃးၸပ်းၵၼ် ပေႃးၼႆ ၵူၼ်းႁဝ်း ပေႃးသွင်တူဝ်ၼႆႉ ၸပ်းၵၼ်ၼႆႉ 13 31 ၼႆႉ ပေႃးမႃးယူႇၸပ်းၵၼ်ၼႆႉ ပဵၼ်ၵူၼ်းဢၼ်ဢမ်ႇမီးလၢပ်ႈၼႃႈ၊ ပဵၼ်ၵူၼ်းဢမ်ႇမီးလၢပ်ႈ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ၊ ပဵၼ်ၵူၼ်းဢၼ် ပေႃးမီးလွင်ႈတေႃးသဢွၵ်ႇမႃးၵေႃႈ ဢမ်ႇထွမ်ႇသီႇထွမ်ႇႁႃႈ ၵႆႉတေၸႂ်ႉဢဵၼ်ႁႅင်း ပေႃႉထုပ်ႉပိူၼ်ႈ ႁႅမ်ပိူၼ်ႈ မၢင်ပိူၼ်ႈ ႁႅမ်ပိူၼ်ႈ ဢဝ်ႁႅင်းႁႂ်ႈလႆႈပေႉပိူၼ်ႈ၊ မၼ်းမီးသတိ ဢမ်ႇလႆႈၸႂ်ႉပိင်ႇၺႃႇ ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 13 31 ႁႂ်ႈဝႄႈ ၼႃႈ ႁႂ်ႈဝႄႈ ႁႂ်ႈဝႄႈၵႆၵႆၼႃႈ၊ ယႃႇပေႁႂ်ႈမီးၼႂ်းမၢႆၸၢၵ်ႈလၢတ်ႈလႃးလႃး။ တူဝ်ၼပ်ႉ 13 31 လႆႈသတိလွင်ႈၽေးၵိုင်ႉၵၢင်ႉၼႃႈ၊ လႆႈၽေးၵိုင်ႉၵၢင်ႉ။ ပေႃးႁေႃႈသင်ႇၵႄႇၵေႃႈ ၶႂ်ႈပူၼ်ႉပိူၼ်ႈတိၵ်းတိၵ်း၊ ၶႂ်ႈၵႂႃႇႁႂ်ႈထိုင်ၵူၺ်း၊ ႁဝ်းဢမ်ႇဝူၼ်ႉ လွင်ႈလွတ်ႈၽေးၼၼ်ႉ မၼ်းဢမ်ႇဝူၼ်ႉၼႃႈ။ ပေႃးႁေႃႈၵႃးၵေႃႈမိူၼ်ၵၼ်၊ ၶႂ်ႈၵႂႃႇႁွတ်ႈႁႂ်ႈထိုင်ၵူၺ်း၊ လွင်ႈလွတ်ႈၽေးၼၼ်ႉ လိုမ်းဝူၼ်ႉပႅတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ်ၵူၼ်းဢၼ် လူမ်လမ် လုပ်ႈလပ်ႉ ၸရိူၼ်းမိူဝ်ႈၵိူဝ်ႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႃႈ။ ပဵၼ်ၵူၼ်းဝူၼ်ႉယႂ်ႇ ၸဵၼ်းၸႃးယႂ်ႇ ပဵၼ်ၵူၼ်းဢၼ် ပဵၼ်ၵူၼ်းဢၼ်ၸႂ်ၵျၢမ်းၼႃႇၼေႃႈ၊ ပဵၼ်ၵူၼ်းၸႂ်ၵျၢမ်း၊ ပဵၼ်ၵူၼ်းၸႂ်ပိတ်းၸႂ်ၵျၢမ်း၊ ပဵၼ်ၵူၼ်းဢၼ်ၸႂ်ပိတ်းၸႂ်ၵျၢမ်း ၸႂ်လမ်ငၢႆႈ၊ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း ၸႂ်လမ်ငၢႆႈ၊ ပဵၼ်ၵူၼ်းဢၼ်ၸႂ်ႉတေႃးသၼႃႇ၊ ပဵၼ်ၵူၼ်းၸႂ်ႉတေႃးသ၊ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း ၸႂ်လမ်ငၢႆႈၼၼ်ႉၼႃႇၼေႃႈ၊ ပဵၼ်ၵူၼ်းၸိူင်ႉၼၼ်ၼႃႇ။ ပေႃးၸႂ်ႉ 13 ၼႆႉ မီးၽေးၼႃႇ၊ မီးၽေး၊ လွင်ႈဢုပ်ႇလွင်ႈလၢတ်ႈၵေႃႈမီးၽေး၊ လွင်ႈႁဵတ်းလွင်ႈသၢင်ႈၵေႃႈမီးၽေး၊ လွင်ႈၵႂႃႇလွင်ႈပႆၵေႃႈမီးၽေး၊ ၽေးၼမ်ၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်တူဝ်ၼပ်ႉ ႁဵတ်းႁႂ်ႈၸႂ်ဝႆးၸႂ်ၵျၢမ်း မၼ်းဝူၼ်ႉလွပ်ႈၶွပ်ႈၼႃႇ။ ပေႃးၽႂ်ၸႂ်ႉ 13 ၼႆႉ တုၵ်ႉၶ တုၵ်ႉၶတူဝ် တုၵ်ႉၶၸႂ် လႆႈတေႃႇသူႈၶတ်းႁႅင်း လႆႈတေႃႇသူႈၶတ်းႁႅင်းတႄႉတႄႉဝႃႈဝႃႈ ၵူႈမဵဝ်းၼႃႇ။ ပဵၼ်ၵူၼ်းဢၼ်ႁိူဝ်ႉ ယဝ်ႉၵေႃႈ ပဵၼ်ဢၼ်တုၵ်ႉၶၸႂ် တုၵ်ႉၶတူဝ်၊ ႁဵတ်းသင်ၵေႃႈ ပဵၼ်ၵူၼ်းဢၼ်ႁဵတ်းၸွမ်းတေႃးသ။ ၸွမ်းဢဝ်တေႃးသဝႃႈၼၼ်ႉၼႃႇၼႃႇ၊ ဢဝ်တေႃးသပုင်ႈဝႃႈ။ ပေႃးဝႃႈၵူၼ်းဢၼ်ႁဵတ်းၵၢၼ်မၢၵ်ႈမီး ပေႃးပဵၼ်ၵူၼ်းႁဵတ်းၵၢၼ်ၵႃႉၶၢႆ ၵူၼ်းႁဵတ်းၵၢၼ်မၢၵ်ႈမီး ယွၼ်းႁႂ်ႈဝႄႈတူဝ်ၼပ်ႉ 13 ၶႃႈ။ ႁႂ်ႈဝႄႈၵူႈၵေႃႉၵူႈၵူၼ်း။ ပေႃးၽႂ်ပဵၼ်ၵူၼ်းႁႃငိုၼ်း ပေႃးၽႂ်ပဵၼ်ၵူၼ်းႁဵတ်းပၢႆးမၢၵ်ႈမီး ႁႂ်ႈလႆႈဝႄႈတူဝ်ၼပ်ႉ 13 ၶႃႈၼေႃႈ။ တူဝ်ၼပ်ႉ 13 31 ၼႆႉ မၼ်းႁဵတ်းႁႂ်ႈႁိူဝ်ႉလိူဝ်ၵဝ်ႇ ယၢပ်ႇလိူဝ်ၵဝ်ႇ တုၵ်ႉၶလိူဝ်ၵဝ်ႇ ၼႃႇ တုၵ်ႉၶလိူဝ်ၵဝ်ႇ။ တၢင်းလၢတ်ႈတၢင်းၸႃၵေႃႈ ႁႂ်ႈလႆႈဝႆႉသတိ ၼႃႇ။ လွင်ႈၼမ်ႉၸႂ်ၵေႃႈ ႁႂ်ႈလႆႈဝႆႉသတိ။ ထၢတ်ႈၸႂ် ႁႅင်းၸႂ် လင်လၢတ်ႈၵႂၢမ်း ႁဵတ်းသၢင်ႈ ၵူႈမဵဝ်းမဵဝ်း လူဝ်ႇလႆႈသတိၶႃႈ။ တူဝ်ၼပ်ႉ 1 3 ၼႆႉၼႃႇ မၼ်းပဵၼ်တူဝ်ၼပ်ႉ ဢၼ်တွင်ႈလႆႈသတိတႄႉတႄႉၶႃႈ။ ယဝ်ႉၵေႃႈ တူဝ်ၼပ်ႉ 1 3 ၼႆႉ ၽေးမၼ်းတေပၼ် ပဵၼ်ၶေႃးၸဵပ်း ပဵၼ်လိၼ်ႉၸဵပ်း ပဵၼ်ႁိူၵ်ႇၸဵပ်း ၶဵဝ်ႈၶိုၼ်ႈ ႁိူၵ်ႇၵႂ်ႈ လိၼ်ႉၸဵပ်း ၶေႃးၸဵပ်း ၼႃႇ တႃၸဵပ်း ၶေႃးၸဵပ်း သူပ်းၸဵပ်း ၸိူဝ်းၼႆႉၶႃႈ။ ပေႃးၸိူင်ႉၼၼ် ႁႂ်ႈဝႄႈၶႃႈၼေႃႈ။ တူဝ်ၼပ်ႉ 1 3 ၼႆႉ ပဵၼ် မၼ်းလီၶႃႈၼႃႇ။ မၼ်းလီၶႃႈ။ ပေႃးတူဝ်ၼပ်ႉ 1 3 ၼႆႉ ႁႂ်ႈဝႄႈလႆႈလႆႈၶႃႈၼေႃႈ။ ဝႄႈႁႂ်ႈၵေႃႈလီၶႃႈၼႃႇ။ ပေႃးတူဝ်ၼပ်ႉတူဝ်ၼိုင်ႈၼႆႉ တႆးၵေႃႉမၼ်းၵေႃႈ လူဝ်ႇၵႂႃႇပွင်း လူဝ်ႇပဵၼ် 15 16 19 ၼႃႇ တႆးၵေႃႉတူဝ်ၼိုင်ႈ။ တႆးၵေႃႉတူဝ်သၢမ်ၼႆႉ သၢမ်ၼႆႉ လူဝ်ႇၵႂႃႇပွင်း ၵႂႃႇယူႇၸွမ်းတူဝ်ႁႃႈ တူဝ်ႁူၵ်း တူဝ်ႁႃႈ တူဝ်ႁူၵ်း တူဝ်ၵဝ်ႈ ၼႃႇ တႆးၵေႃႉမၼ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။